မႂ်ႇသုင် ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈ။ ၼႂ်းဝၼ်းမိူဝ်ႈၼႆႉၼႆႉၶႃႈၼေႃႈ ၵေႃႈပဵၼ်ဝၼ်းထီႉ 26 လိူၼ်ထူၼ်ႈ 10 2025 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေတင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈမိူင်းထႆးၼႆႉၶႃႈၼေႃႈ။ ၽွင်းယၢမ်းတေႃႈလဵဝ်ၼႆႉ ပဵၼ်ၶၢဝ်ႇငၢဝ်း ၶၢဝ်းယၢမ်းဢၼ်ပီႈၼွင်ႉထႆးၶဝ်မွင်ႇၸႂ်ၼႆလႄႈ ပီႈၼွင်ႉၶဝ်ၵေႃႈ တေၶႂ်ႈႁူႉဝႃႈ ၸွင်ႇလူင်ပွင်ၸိုင်ႈထႆး ပၼ်ႁဵတ်းပွႆးႁဵတ်းလၢမ်းယူႇႁိုဝ်ၼႆၶႃႈ။ ၸွမ်းၼင်ႇမိူဝ်ႈဝႃးၼႆႉၼႆၶႃႈၼေႃႈ ၵေႃႈမီးၶၢဝ်ႇလိုဝ်းဢွၵ်ႇမႃး ၵမ်ႈၽွင်ႈၵေႃႈဝႃႈႁဵတ်းပွႆးလႆႈ ၵမ်ႈၽွင်ႈၵေႃႈဝႃႈဢမ်ႇႁဵတ်းပွႆးလႆႈၼႆၼေႃႈ ၵမ်ႈၽွင်ႈၵေႃႈဝႃႈ ႁႄႉႁၢမ်ႈတႃႇ 30 ဝၼ်း ၸဵမ်ၸိူဝ်းၼႆႉၼႆၶႃႈ။ ၵဵဝ်ႇလွင်ႈၼႆႉသေလႄႈ တၢင်းၸွမ်ၽွင်းလူင်မိူင်းထႆး ဢွၵ်ႇမႃးလၢတ်ႈဝႃႈ ဢမ်ႇလႆႈႁၢမ်ႈႁဵတ်းပွႆးႁဵတ်းလၢမ်းၼႆၼေႃႈ ႁဵတ်းလႆႈယူႇၼႆၶႃႈ။ ၵူၺ်းၵႃႈဝႃႈ ႁဵတ်းႁႂ်ႈမၼ်းၵိုင်ႇလႅပ်ႈၼႆၼေႃႈ မိူၼ်ၼင်ႇသႅင်ႇလဝ်ႈ သႅင်ႇၶၢႆပီႇယႃႇ ပႃးၶပ်ႉ ၸိူဝ်းၼႆႉၵေႃႈ လၢၼ်ႉၵေႃႈပိုတ်ႇလႆႈၶၢဝ်းယၢမ်း ပၵ်းၵဝ်ႇပိူင်ၵဝ်ႇၵူၺ်းၼင်ႇၵဝ်ႇၼႆၶႃႈ။ ယုမ်ႇယမ်ဝႃႈ ၸဝ်ႈၶွင်လၢၼ်ႉၵေႃႈ မီးပၢႆးဝူၼ်ႉယူႇ ႁူႉယူႇၼႆၼေႃႈ။ မိူဝ်ႈၼႂ်းဝၼ်းထီႉ 25 လိူၼ်ထူၼ်ႈ 10 2025 ၼႆၼေႃႈ ၼၢႆးဢၼုထိၼ်း ၶျၢၼ်ႇဝီရၵုၼ်း ၼႆၶႃႈ ဢၼ်ပဵၼ်ၸွမ်ၽွင်းလူင်မိူင်းထႆး လၢတ်ႈၵႂႃႇတႅတ်ႈတႅတ်ႈလႅင်းလႅင်း တီႈသိုဝ်ႇၶၢဝ်ႇၶဝ်ဝႃႈ ဢမ်ႇလႆႈႁၢမ်ႈပေႃႈမႄႈၵူၼ်းမိူင်း လွင်ႈၸတ်းပွႆးၸတ်းလၢမ်း ပၢင်လွင်ႈမူၼ်ႈတူၼ်ႈၸႂ် မိူၼ်ၼင်ႇသႅင်ႇလဝ်ႈၸိူဝ်းၼႆႉၵေႃႈ ပိုတ်ႇလႆႈ မိူၼ်ၼင်ႇၸွမ်းၼင်ႇပၵ်းၵဝ်ႇပိူင်ၵဝ်ႇၼႆၼေႃႈ။ ၵူၺ်းၵႃႈဝႃႈ ႁႂ်ႈမၼ်းၵိုင်ႇလႅပ်ႈၵၼ်တင်းလွင်ႈမွင်ႇၸႂ်ဢၼ်ပဵၼ်ယူႇၼႆၶႃႈ။ ဢၼ်ၼႆႉမၢႆၵႂၢမ်းဝႃႈ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈႁဵတ်းပွႆးပီမႂ်ႇတႆးၼႆၵေႃႈ ႁႂ်ႈပေႃးႁႆႇၵွင်ႈႁႆႇမွင်း ၵူၼ်းၵိုၼ်းၶွၼ်ႈ ႁႂ်ႈပေႃးမီးပၢင်လွင်ႈမူၼ်ႈတူၼ်ႈၸႂ်ၼႆၼေႃႈ။ ၵျေႃႇသိူဝ်းၼႆႉ မိူၼ်ၸိူင်ႉၼင်ႇႁဝ်းၶႃႈယၢမ်ႈႁဵတ်းမႃး ၸိူဝ်းၼၼ်ႉတႄႉၵေႃႈ မၼ်းၵေႃႈတေဢမ်ႇပေႃးၵိုင်ႇလႅပ်ႈၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ လွင်ႈပွႆးပီမႂ်ႇတႆး တေၸတ်းႁဵတ်းဢမ်ႇၸတ်းႁဵတ်းတႄႉၵေႃႈ ဢမ်ႇႁူႉၸွမ်းပိူၼ်ႈၼင်ႇၵဝ်ႇၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈၸိူင်ႉၼႆသေလႄႈ ႁဵတ်းႁႂ်ႈၵူၼ်းမိူင်းၶွင်ႉၶမ်ၸႂ်ၵၼ်တင်းၼမ်ၼႆၶႃႈၼေႃႈ။ ဢွၼ်ၵၼ်ၶႂ်ႈႁူႉယူႇဝႃႈ ၸွင်ႇတေႁၢမ်ႈၶၢႆလဝ်ႈၶၢႆပီႇယႃႇႁိုဝ် ႁၢမ်ႈပိုတ်ႇပၢင်မူၼ်ႈသိူဝ်း ၸဵမ်ၸိူဝ်းၼႆႉၼႆၶႃႈ။ ၵမ်းၼႆႉ တူဝ်မၼ်းၸၢႆးၵေႃႈ ဢွၵ်ႇမႃးလၢတ်ႈယဝ်ႉလႄႈ တေႁၢၼ်ႉၸႂ်ၵၼ်ယူႇၼႆၶႃႈၼေႃႈ။ မိူၼ်ၼင်ႇလၢၼ်ႉလဝ်ႈၵေႃႈ ပိုတ်ႇလႆႈ ပိၵ်ႉလႆႈ ၶၢဝ်းယၢမ်းပၵ်းၵဝ်ႇပိူင်ၵဝ်ႇၵူၺ်းၼႆၶႃႈ။ ပွႆးပီမႂ်ႇတႆး ပီႈၼွင်ႉတႆးၶဝ်လူးၼႆၶႃႈၼေႃႈ ၸွင်ႇလႅပ်ႈတေပဵၼ်ၸတ်းႁဵတ်းႁိုဝ် ၶူဝ်းတႆးဢၼ်သင်ႇယဵပ်ႉဝႆႉၸိူဝ်းၼၼ်ႉလူး ၸွင်ႇလႅပ်ႈတေလႆႈသႂ်ႇယူႇႁိုဝ်။ ဢၼ်ၼႆႉတႄႉၵေႃႈ ပီႈၼွင်ႉတႆးၵေႃႈ ၵမ်ႈၽွင်ႈၵေႃႈ တေပႂ်ႉမွင်းၶႂ်ႈႁူႉၵၼ်ယူႇၼႆၶႃႈ။ ၵူၺ်းၵႃႈဝႃႈ တၢင်းပီႈၼွင်ႉတႆးတႄႉ တေၸတ်းႁဵတ်းပွႆးပီမႂ်ႇတႆး ဢမ်ႇၸတ်းႁဵတ်း ဢၼ်ဝႃႈၼၼ်ႉတႄႉၵေႃႈ လႅပ်ႈတေပႂ်ႉတူၺ်းထႅင်ႈၵွၼ်ႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်တေႁၢမ်ႈဝႆႉ 15 ဝၼ်းၼႆၶႃႈ။ ပေႃးဝႃႈပူၼ်ႉ 15 ဝၼ်းယဝ်ႉတႄႉၵေႃႈ ပိူၼ်ႈၵေႃႈဢမ်ႇလႆႈႁၢမ်ႈၼႆၶႃႈၼေႃႈ။ ႁဵတ်းလႆႈၸွမ်းၼင်ႇပၵ်းၵဝ်ႇပိူင်ၵဝ်ႇၼႆၶႃႈ။ ပေႃးဝႃႈႁၢမ်ႈၸတ်းႁဵတ်းပွႆး ဢမ်ႇၼၼ် ႁၢမ်ႈၶၢႆလဝ်ႈၶၢႆပီႇယႃႇ ႁၢမ်ႈႁွင်ႉၵႂၢမ်းၼႂ်းပၢင်လဝ်ႈ ၼႂ်းလၢၼ်ႉလဝ်ႈ ဝႃႈၸိူဝ်းၼႆႉတႄႉၵေႃႈ မၼ်းၵေႃႈတေႁဵတ်းႁႂ်ႈလၢႆးလႆႈၼႆၶႃႈၼေႃႈ တီႈဢၼ်ပိုတ်ႇလၢၼ်ႉမႃးၸိူဝ်းၼၼ်ႉ မၼ်းသုမ်းၵႂႃႇၼမ်ၼႃႇၼၼ်ႉၶႃႈၼေႃႈ။ ပိူၼ်ႈၵေႃႈတေဢမ်ႇႁၢမ်ႈၼႆၶႃႈ။ ဢမ်ႇဝႃႈတေပဵၼ် လွင်ႈဢႅဝ်ႇလႄႇၸိူဝ်းၼႆႉၵေႃႈ တေလူတ်းယွမ်းလူင်းၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇမီးပွႆး ဢမ်ႇမီးၵိတ်ႉၸၵမ်ႇ ဢမ်ႇမီးငၢၼ်းဢီႈသင်ၼႆၵေႃႈ ပိူၼ်ႈၵေႃႈဢမ်ႇၸၢင်ႈမႃးလႄႇၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ပိူၼ်ႈၵေႃႈတေဢမ်ႇပိၵ်ႉၼႆၶႃႈၼေႃႈ။ မၼ်းပဵၼ်လၢႆးလႆႈပိူၼ်ႈ လၢႆးလႆႈတီႈၼႆႈၼႆႉ မၼ်းလႆႈၼမ်တွၼ်ႈတႃႇပိူၼ်ႈၼၼ်ႉၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယူႇၼမ်သေ ၶၢဝ်ႇၸၢႆးၵေႃႈလႅပ်ႈ မႂ်ႇသုင်ၶႃႈ။